大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ် ႁၢၼ်ႇယူႇ ၼမ်ႇပၢတ်ႈ 2 တွၼ်ႈမၢႆ 2 ၼႆၶႃႈၼေႃႈ။ ဢေႃႈၶႃႈ ၼမ်ႇပၢတ်ႈ 1 တေဝႃႈ 今天 ၼႆၶႃႈၼေႃႈ။ 今天 ၸီႇ ဢိင်း 今 ထႄႇ ဢီႇ ဢႅၼ်ႇ 天 今天 ၼႆၶႃႈၼေႃႈ။ 今天 တေဝႃႈ မိူဝ်ႈၼႆႉ ၼႆၶႃႈၼေႃႈ။ 今天 ၼႆႉ တေဝႃႈ မိူဝ်ႈၼႆႉၶႃႈ။ ၼမ်ႇပၢတ်ႈ 2 天气 ထႄႇ ဢီႇ ဢႅၼ်ႇ 天 ၶျီႇ ဢီႇ 气 天气 ၼႆၶႃႈၼေႃႈ။ 天气 ၼႆႉ တေဝႃႈ ၶၢဝ်ႇငၢဝ်း ၽူၼ်လူမ်း ၸိူင်ႉၼၼ်ၶႃႈၼေႃႈ။ 天气 ၼႆၶႃႈၼေႃႈ။ ၼမ်ႇပၢတ်ႈ 3 很 ႁႄႇ ဢိင်း 很 很 ၼႆႉ လီ ၼႆၶႃႈၼေႃႈ။ 很 很 ၼႆႉ လီ ၼႆၶႃႈၼေႃႈ။ ၼမ်ႇပၢတ်ႈ 4 花 ႁႄႇ ဢူႇ ဢႃႇ 花 花 ၼႆႉ ပဵၼ်မွၵ်ႇၶႃႈ။ ႁႄႇ ဢူႇ ဢႃႇ 花 花 ၼႆႉ ပဵၼ်မွၵ်ႇၶႃႈၼေႃႈ။ ၼမ်ႇပၢတ်ႈ 5 漂亮 漂亮 ၼႃႇ ၽေႃႇ ဢီႇ ဢဝ် 漂 လႄႇ ဢီႇ ဢၢင်ႇ 亮 漂亮 ၼႆၶႃႈၼေႃႈ။ 漂亮 တေဝႃႈ ႁၢင်ႈလီ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သူႁၢင်ႈလီတႄႉ 你很漂亮 ၼႆၶႃႈၼေႃႈ။ 漂亮 ၼႆႉ ႁၢင်ႈလီၶႃႈ။ ၼမ်ႇပၢတ်ႈ 6 风 ၾေႃႇ ဢိင်း 风 风 ၼႆႉ ပဵၼ်လူမ်းၶႃႈၼေႃႈ။ ၾေႃႇ ဢိင်း 风 风 ၼႆႉ ပဵၼ်လူမ်းၶႃႈ။ ၼမ်ႇပၢတ်ႈ 7 高兴 高兴 ၼႆၶႃႈၼေႃႈ။ 高兴 ၼႆႉဝႃႈ ၵႃႇ ဢဝ် 高 သီႇ ဢိင်း 兴 高兴 高兴 ၼႆႉ တေဝႃႈ ပျေႃႇ ၼႆၶႃႈၼေႃႈ။ ၶႃႈပျေႃႇတႄႉဢေႃႈ ၼႆ 我很高兴 ၼႆၶႃႈၼေႃႈ။ ၶႃႈပျေႃႇတႄႉဢေႃႈ ၼႆ တေဝႃႈ 我很高兴 ၶႃႈ။ 高兴 ၼႆႉ တေဝႃႈ ပျေႃႇ ၼႆၶႃႈၼေႃႈ။ ၼမ်ႇပၢတ်ႈ 8 脚 ၸီႇ ဢီႇ ဢဝ် 脚 脚 ၼႆႉ တေပဵၼ်ၶႃၶႃႈၼေႃႈ။ မိူၼ်ၸိူင်ႉဝႃႈ ၶႃႁဝ်းၼႆႉ တေဝႃႈ 脚 ၼႆၶႃႈၼေႃႈ။ ၸီႇ ဢီႇ ဢဝ် 脚 脚 ၼႆႉ ပဵၼ်ၶႃၶႃႈ။ ၼမ်ႇပၢတ်ႈ 9 新 သီႇ ဢိင်း 新 新 ၼႆႉ တေပဵၼ်မႂ်ႇၶႃႈၼေႃႈ။ သီႇ ဢိင်း 新 新 ၼႆႉ ပဵၼ်ဢၼ်မႂ်ႇၶႃႈၼေႃႈ။ မိူၼ်ဝႃႈ 新的 တေဝႃႈ ဢၼ်မႂ်ႇၼႆၶႃႈ။ 新 ၼႆႉ မႂ်ႇၼႆၶႃႈၼေႃႈ။ ၼမ်ႇပၢတ်ႈ 10 旧 ၸီႇ ဢီႇ ဢူဝ်ႇ 旧 旧 ၼႆႉ ပဵၼ်ဢၼ်ၵဝ်ႇၶႃႈၼေႃႈ။ ၵဝ်ႇၶႃႈၼေႃႈ တေဝႃႈၵဝ်ႇၼႆႉ ပေႃးဝႃႈႁဝ်းဝႃႈ မၼ်းတိုၵ်ႉမႂ်ႇယူႇၼႆ တေပဵၼ် 新 ၶႃႈၼေႃႈ။ တေၸႂ်ႉ 新 ၶႃႈ။ ပေႃးဝႃႈၵဝ်ႇယဝ်ႉၼႆၵေႃႈ တေဝႃႈ 旧 旧了 ၼႆၶႃႈၼေႃႈ။ 11 蓝 လႄႇ ဢၼ်ႇ 蓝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  ၼႆႉ တေဝႃႈ ဢၼ်သွမ်ႇၼႆၶႃႈ။ 12 鱼 ဢီႇ ဢူႇ 鱼 鱼 ၼႆႉ တေပဵၼ် မၢၵ်ႇၵုမ်ႈၶႃႈၼေႃႈ။ 鱼 ၼႆႉ တေပဵၼ်မၢၵ်ႇၵုမ်ႈၶႃႈၼေႃႈ။ ၼမ်ႇပၢတ်ႈ 13 白 ပေႃႇ ဢၢႆႇ 白 白 ၼႆႉ တေပဵၼ်သီၶၢဝ်ၶႃႈ။ ၼမ်ႇပၢတ်ႈ 13 白 白 ၼႆႉ တေပဵၼ်သီၶၢဝ်ၶႃႈၼေႃႈ။ ဢေႃႈၶႃႈ ၵျႃႉၶႆႈမၼ်းလႆႈဢၼ်ၼႆႉယဝ်ႉ ႁဝ်းတေဢွၼ်ၵၼ်တူၺ်းၸွမ်းၵၼ် သၢႆၵျွင်းမၼ်းၶႃႈၼေႃႈ။ ႁူဝ်ၶေႃႈမၼ်းတေဝႃႈ 今天的天气很好 ၼႆၶႃႈၼေႃႈ။ မိူဝ်ႈၼႆႉႁၢင်ႈလီတႄႉၼႆၶႃႈၼေႃႈ။ မိူဝ်ႈၼႆႉတွင်ႉၾႃႉၸိုၼ်ႈသႂ်တႄႉၼႆၶႃႈ။ ႁဝ်းတေဝႃႈၸိူင်ႉၼၼ်ၶႃႈၼေႃႈ။ 花很漂亮 ၼႆၶႃႈ။ 花 ၼႆႉပဵၼ်မွၵ်ႇၶႃႈ။ 花很漂亮 漂亮 ၼႆႉ ႁၢင်ႈလီတႄႉၼႆၶႃႈ။ 花很漂亮 မွၵ်ႇႁၢင်ႈလီတႄႉၼႆၶႃႈၼေႃႈ။ 风很小 လူမ်းၵေႃႈလွႆးလွႆးၼႆၶႃႈ။ ဢူဝ်း လူမ်းယဵၼ်ယဵၼ်ၸိူင်ႉၼၼ်ၶႃႈၼေႃႈ။ မၼ်းတေဝႃႈ ႁဝ်းတေဝႃႈ လူမ်းယဵၼ်လီၼႆၶႃႈၼေႃႈ။ 风很小 我们很高兴 我们 ၶႃႈႁဝ်း ၶႃႈႁဝ်းၼႆၶႃႈၼေႃႈ။ ၶႃႈႁဝ်းၶဝ်ၵေႃႈ 很高兴 ယိၼ်းၸူမ်း သိူဝ်းၸႂ် ၸိူင်ႉၼၼ်ၶႃႈၼေႃႈ။ 我们很高兴 ၶႃႈႁဝ်းၶဝ်ၵေႃႈ မီးတၢင်းသိူဝ်းၸႂ်ၼႆၶႃႈ။ 今天的天气很好 ဢူဝ်း မိူဝ်ႈၼႆႉ ႁၢင်ႈလီတႄႉ မိူဝ်ႈၼႆႉတွင်ႉၾႃႉၸိုၼ်ႈသႂ်တႄႉၼႆၶႃႈ။ 爸爸的脚很大 爸爸的脚 တိၼ်ပေႃႈၼႆၶႃႈၼေႃႈ တိၼ်ပေႃႈႁဝ်းၼႆၶႃႈၼေႃႈ 很大 ယႂ်ႇတႄႉၼႆၶႃႈ။ 爸爸的脚很大 တိၼ်ပေႃႈႁဝ်းယႂ်ႇတႄႉၼႆၶႃႈ။ 我的 智齿 ၼႆၶႃႈ။ 智齿 တေဝႃႈ 恒心，我的智齿恒心 သႃဢုၵ်ႉ ၼႆၶႃႈၼေႃႈ။ သႃဢုၵ်ႉ တီႈသျၢၼ်ႇဝီႇ ၶႃႈႁဝ်း တင်းမႂ်ႇတႄႉ ၼႆၶႃႈၼေႃႈ။ 我的智齿恒心 သႃဢုၵ်ႉ တီႈသျၢၼ်ႇဝီႇ ၶႃႈႁဝ်း မႂ်ႇတႄႉ ၼႆၶႃႈ။ 他的智齿很久 သႃဢုၵ်ႉ တီႈသျၢၼ်ႇဝီႇၶဝ် ၵဝ်ႇယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်တူၺ်း သႃပၢႆးမၼ်းၸွမ်းၵၼ် ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ၵွၼ်ႇ ၼႆၶႃႈၼေႃႈ။ 今天的天气很好，天很蓝，云很白。早上我们去学校，学校很大，我们的教室很新，很漂亮。 今天的天气很好 မိူဝ်ႈၼႆႉ ႁၢင်ႈလီတႄႉ ၼႆၶႃႈၼေႃႈ။ 天很蓝 တွင်ႉၾႃႉၵေႃႈသွမ်ႇ ၼႆၶႃႈၼေႃႈ။ တွင်ႉၾႃႉၵေႃႈသွမ်ႇ။ 云很白 မွၵ်ႇၵုမ်ႈၵေႃႈၶၢဝ် ၼႆၶႃႈၼေႃႈ။ 云很白 မွၵ်ႇၵုမ်ႈၵေႃႈၶၢဝ်။ 早上 ၵၢင်ၼႂ်ၸဝ်ႉ ၼႆၶႃႈ။ 我们去学校 ႁဝ်းၶႃႈဢွၼ်ၵၼ်ၵႂႃႇႁူင်းႁဵၼ်း ၼႆၶႃႈ။ 早上我们去学校 ႁဝ်းၶႃႈဢွၼ်ၵၼ်ၵႂႃႇႁူင်းႁဵၼ်း ၼႆၶႃႈၼေႃႈ။ 学校很大 学校 ၼႆ ႁူင်းႁဵၼ်းႁဝ်းသမ်ႉ 很大 ယႂ်ႇႁႅင်းတႄႉ ၼႆၶႃႈ။ 学校很大 ႁူင်းႁဵၼ်းႁဝ်းၶႃႈ ယႂ်ႇႁႅင်းတႄႉ ၼႆၶႃႈၼေႃႈ။ ႁူင်းႁဵၼ်းယႂ်ႇႁႅင်းတႄႉၶႃႈ။ 我们的教室很新 我们的 ၼႆ ၶႃႈႁဝ်းၶဝ် 的 ၶွင်ၶႃႈႁဝ်းၶဝ်ၼႆ 教室 ၼႆ ႁွင်ႈသွၼ်လိၵ်ႈၶႃႈၼေႃႈ။ 很新 မႂ်ႇႁႅင်းတႄႉ ၼႆၶႃႈ။ 很漂亮 ႁၢင်ႈလီတႄႉ ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ယၢၵ်ႇႁူႉဢီႈသင် ဢမ်ႇပွင်ႇၸႂ်ၼႆၵေႃႈ ၶွမ်းမႅၼ်ႉမႃးလႆႈယူႇ ၼႆၶႃႈၼေႃႈ။ 谢谢大家，再见。 ယႃႇလိုမ်း သပ်ႉသၶရၢႆႉ ပၼ်ၽွင်ႈၶႃႈ။